ထုၵ်ႇၼီႈၸဝ်ႈၾႃႉ ယႃႇႁႂ်ႈပဵၼ်ၼီႈၸဝ်ႈမုၼ်၊ ထုၵ်ႇလၢတ်ႈၸင်ႇလၢတ်ႈ ပိူၼ်ႈမၢတ်ႈပဵၼ်ၵူၼ်းလီ၊ ထုၵ်ႇထၢတ်ႈၸႂ် မႂ်ႁႅင်ႈတူဝ်၊ ထုၵ်ႇႁူပ်ႉၵေႃႈတေႁၼ်၊ ထုၵ်ႇပၼ်ၵေႃႈတေလႆႈ၊ ထုၵ်ႇၵိၼ်လႄႈထုၵ်ႇယေႃႈ ဝၢႆးၼႆႉတေပေႃႇမႃး၊ ထုၵ်ႇမၢၵ်ႈဢမ်ႇယၢၵ်ႈၸႂ် ၽႂ်ၽႂ်ၵေႃႈမႃးမႅင်း၊ ထုၵ်ႇမီးဢမ်ႇပေႃးၶိုၵ်ႉ မိုၵ်းတႅမ်ႇၸေႈပဵၼ်ငိုၼ်း၊ ထုၵ်ႇလႆႈၵိၼ်မႃးၵူၺ်း ထုၵ်ႇလႆႈတူၺ်းႁူပ်ႉသႂ်၊ ထုၵ်ႇတေလႆႈၵိၼ် ပၢႆတိၼ်ဢမ်ႇၼုၵ်ႉၵူမ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်းၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸႃႉ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃးမၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ႇပိူင်ပၼ် လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေလႆႈထွမ်ႇယိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ် ပိတ်ႉၸေး ဢယေးယႂ်ႇ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ၼဵၵ်းတိတ်းတၢမ်းယဝ်ႉၼႆၵေႃႈ ႁႂ်ႈလႆႈၵုသူဝ်ႇ ဢၵျူဝ်း ၼမ်ႉထွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တီႈပီႈၼွင်ႉႁဝ်းၶႃႈ လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး လွင်ႈတၢင်းပိင်ႇၺႃႇ တၢင်းႁူႉတၢင်းမေႃ တၢင်းယူႇလီမၢၵ်ႈမီး တႃႇဝုၼ်ႇပုၼ်ႈၽွၼ်း ၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈမီးၽွင်းယၢမ်း လႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပွင်ႇၸႂ်လႄႈၸၢႆးပီႈဢိူၺ်း။ မိူဝ်ႈဢၼ်ၸွမ်းဢုပ်ႇယုမ်ႇၶူဝ်း ၸွင်ႇသူဝူၼ်ႉႁၼ်ႁိုဝ်။ လိူဝ်သေပုၼ်ႈၼၢင်း ၼမ်ႉတႃလူၼ်ႉယၢမ်းၵႅမ်ႈဢွၼ်ႇ ၵမ်းၼႆႉ တေမွင်တႃႁႃၽႂ်။ လိုမ်းၸင်းၼွင်ႉသေယဝ်ႉၵေႃႈၼႃႇ ယႃႇၸႂ်လူၺ်ႈၵေႃႈတေမွင် သင်ပဵၼ်တၢင်းလွင်ႈဢွၼ်ႇဢီးလူ လွမ်ႁႃႁႅင်းထႅမ်ၸႂ် ၽူႈတေလႆႈၸိူဝ်း ၼမ်ႉတႃလူၼ်ႉယၢမ်းၵႅမ်ႈဢွၼ်ႇ ယၢမ်းၼႆႉ လႆႈမွင်ယူႇၶၢမ်ႇၸႂ် ၸႂ်ထိုင်ၸၢႆးၼွင်ႉႁၵ်ႉလူၵႆ ၸွမ်းဝူင်ႈတူၺ်းတၢင်းတီႈတေမႃး ၽွင်းမိူဝ်ႈဢၼ် လုၵ်ႈယၢင်ႈဢွၼ်ႇၸွမ်းတူၼ် ၸွမ်းၵၼ်ၵႂႃႇ ၵၼ်ပဵင်းယိၼ်းၶွႆႈ ယၢမ်းၼႆႉတႄႉ ၽႂ်ႁူႉႁၼ်လႃႇ ပွင်ႇၸႂ်လႄႈၸၢႆးဢိူၺ်း။ မိူဝ်ႈဢၼ်ၸွမ်းဢူၼ်ႈဢုပ်ႇယုမ်ႇၶူဝ်း ၸွင်ႇသူဝူၼ်ႉႁၼ်ႁိုဝ်။ လိူဝ်သေပုၼ်ႈၼၢင်း ၼမ်ႉတႃလူၼ်ႉယၢမ်းၵႅမ်ႈဢွၼ်ႇ ၵမ်းၼႆႉ တေမွင်တႃႁႃၽႂ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ ၽွင်ႈၸႅင်ႈလႅင်းပၼ် လႆႈဢုပ်ႇဢူဝ်းတွင်ႈထၢမ် တိူင်ႇပၢင်လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် ၵွၼ်ႇၵၼ်ၵေႃႈလႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၸွမ်းၵၼ်လႆႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ဢေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈသေလႄႈ ယွၼ်းမႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈၶႃႈဢေႃႈ ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တင်းႁူင်းပွႆႇသဵင် တင်းဢွမ်လူမ်း တင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်း ယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ဢေႃႈၼေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်း ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ႉထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေလီတေၵျႃႉ ၸိူဝ်းၸႃႉ ႁဝ်းၶႃႈပီႈၼွင်ႉတႆး ၸွႆႈၵၼ်ယုၵ်ႉယွင်ႈလႅၵ်ႈလၢႆႈ ၵၢပ်ႈပၢၼ်ၵဝ်ႇ ၼင်ႇႁိုဝ်တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ်တေတူဝ်ႈတွၼ်းပုၼ်ႈၽွၼ်း လုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇၵႂၢမ်းတႆး မေႃလၢတ်ႈၵႂၢမ်းတႆး မေႃထွမ်ႇမေႃငိၼ်း မေႃသိုပ်ႇသၢၼ်ပိုၼ်ၽႄႈ ၽိင်ႈထုင်း တၢင်းႁၢင်ႈလီ ပိတ်ႉၸေး ဢယေးယႂ်ႇ ၸိူဝ်ႉၶိူဝ်းတႆး ၸွမ်းၵၼ်ၶႃႈၼေႃႈ။ ၸႃႇၵႃႇ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၼႆၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တီႈလႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵုသူဝ်ႇငိုၼ်း ၵုသူဝ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ပီႈၼွင်ႉႁဝ်းၶႃႈၼေႃႈ။ တဵင်ႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႃး ပေႃးလႆႈႁူပ်ႉထူပ်းၺႃးၵၼ် ပဵၼ်ဝၼ်းၽိတ်ႈ၊ မိူဝ်ႈၼႆႉ ပဵၼ်လိူၼ်ၸဵင်မႂ်ႇၶိုၼ်ႈ 7 ၶမ်ႈ ပဵၼ်ဝၼ်းၽိတ်ႈ ၵေႃႈတၵ်းတေလႆႈဢဝ်သဵင်ၵွင်မွင်းတႆး ၽိင်ႈထုင်းပၢႆးမွၼ်း လွင်ႈႁႆႇလွင်ႈတိုင်ႈ လွင်ႈၵျွၵ်ႉလွင်ႈၵႃႈ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး လေႃႇမူၼ်ႈတူၼ်ၸႂ်ပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးမဝ်ႇၵႃႈ ၵဵဝ်ႇၸႃး ၼမ်ႉၵႂၢမ်းပုၵ်ႉတီႈၼိုင်ႈ ၵွပ်ႈပိူဝ်ႈၶိုင်ၶိင်ႇၶၢဝ်း ၶၢဝ်းၵတ်းၶႃႈ။ ၽူၼ်လႆႈယၢၼ် လုၵ်ႈလၢၼ်ၵေႃႈ တူၵ်းတၢင်းၵတ်း။ မၼ်းပဵၼ်ၼင်ႇၼႆၶႃႈ။ ၼမ်ႉၵႂၢမ်းၶွင်ၼၢင်းမုၼ်းမိူင်း ၸိုဝ်ႈၵႂၢမ်းဝႃႈ ၶၢဝ်းၵတ်းဢိူၺ်း ပေႉယိၼ်းၽၢၼ် ပီႈၼွင်ႉႁဝ်းၶႃႈ။ ၵူၼ်းပႆႇမီးၵူပ်ႉမီးၵူႈၵေႃႈၽၢၼ်။ ပီႈၼွင်ႉႁဝ်းၶႃႈ ၶုၵ်းၸႂ်လႆႈၶႂ်ႈၸႂ်ထိုင်ၵေႃႉႁၵ်ႉ ၶုၵ်းၸႂ်လႆႈၶႂ်ႈၸႂ်ထိုင်ၽူဝ်မေး ၼႂ်းၽွင်းယၢမ်းတိုၵ်ႉလႆႈယူႇယၢၼ်ၵႆၵၼ်ယူႇ ပဵၼ်ၼင်ႇၼႆၶႃႈ။ ၶတ်းၸႂ်ၵဵဝ်ႇၸႃး ႁၵ်ႉၵၼ်ပႅင်းၵၼ် ၵျိူၵ်ႈၵၼ်ယဝ်ႉၵေႃႈ ႁႂ်ႈပဵၼ်တၢင်းႁၵ်ႉ၊ ႁၵ်ႉၵၼ်ယဝ်ႉၵေႃႈ ႁႂ်ႈမီးတၢင်းမဵတ်ႉတႃႇ၊ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇၵေႃႈ ယႃႇပေထုပ်ႉပေႃႉႁႅမ်ငႅၼ်းတေႃႇၵၼ်၊ ယႃႇပေပေႉၵိၼ်ၵၼ်၊ ယႃႇပေသိူင်ႇသိမ်းၵိၼ်တေႃႇၵၼ်၊ မဵတ်ႉတႃႇယူႇလူၺ်ႈၵၼ်၊ ၽူဝ်လႆႈၵိၼ် မေးလႆႈၵိၼ်၊ ၽူဝ်လႆႈၼုင်ႈ မေးလႆႈၼုင်ႈ။ ပေႃႈမႄႈၵေႃႈ မီးတၢင်းသုၵ်ႉယုင်ႈ လုၵ်ႈလၢင်းလုၵ်ႈလၢၼ် လႆႈၵိၼ်ၶဝ်ႈမုၼ်းၼမ်ႉၼူမ်း လႆႈႁဵၼ်းလိၵ်ႈႁဵၼ်းလၢႆး ယိင်းၸၢႆးလုၵ်ႈလၢၼ်ပီႈၼွင်ႉတႆး ႁႂ်ႈမီးပိင်ႇၺႃႇ တၢင်းႁူႉတၢင်းမေႃ ႁႂ်ႈၶႅၼ်ႇႁႂ်ႈလူင်ႉလႅၼ်ႇ တၢင်းဝူတ်ႈႁႅင်းသၢင်ႈပွင် ၼႂ်းၸၢတ်ႈပၢၼ်ၵူၼ်း ၶတ်းၸႂ်ၵဵဝ်ႇၸႃး ယိပ်းယိုၼ်ႈသူင်ႇပၼ် တေႃႇပီႈၼွင်ႉဢမျႃး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၸေႇတၼႃႇၼၼ်ႉ ဢမ်ႇလႆႈမႃးသင်ႇ ဢမ်ႇလႆႈမႃးသွၼ် ဢမ်ႇလႆႈမႃးဢွၼ်ပီႈၼွင်ႉတႆး ပိတ်ႉၽုၼ်ႇမုၵ်ႉ တဝ်ႈၵူမ်ႇတဝ်ႈဢုင်ၶႃႈ။ ၵူၺ်းၼႃႇဝႃႈ ၶႂ်ႈႁႂ်ႈပီႈၼွင်ႉတႆး လႆႈမီးသဵၼ်ႈတၢင်းပႆ တၢင်းဝူၼ်ႉလီ တၢင်းႁဵတ်းလီ တၢင်းလၢတ်ႈလီ၊ ၼင်ႇႁိုဝ် တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီတေၶွႆႈ ၼင်ႇႁိုဝ် တေလႆႈၸွႆႈႁႂ်ႈပီႈၼွင်ႉတႆး မီးသဵၼ်ႈတၢင်းပႆ တၢင်းႁိူင်းပိူင်းသႂ် ယူႇၼႂ်းသၽႃႇဝၸၢတ်ႈပၢၼ် ၸိူဝ်ႉၶိူဝ်းလႂ် ၸွမ်းၽႃႇသႃႇလႂ် ဢႃႇယွႆႇလႂ်သေတႃႉၼႆၵေႃႈ တေၶုၵ်းၶူၼ်ႉဝူၼ်ႉလႆႈ ဢမ်ႇပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇပီႈတေႃႇၼွင်ႉ တေႃႇၼႃႈႁိူၼ်းတႃယေး တေႃႇၵူၼ်းၼႂ်းမိူင်းၶူင်းၵၢင် တေႃႇပီႈတေႃႇၼွင်ႉၼႆၵေႃႈ ႁဝ်းၶႃႈၵေႃႈ ပဵၼ်ဢၼ်ၵိၼ်ၼမ်ႁၼ်ၸႂ်ၶႃႈ။ ၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း မၼ်းၸႂ်ႈမိူၼ်ၵၼ်ၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ လုၵ်ႈၽႃၽႄ ၵၢမ်ႇၸတႃႇဝႃႇသၼႃႇၵေႃႈမိူၼ်ၵၼ်။ ပၢၵ်ႇၵေႃႉၵေႃႈပၢၵ်ႇမဵဝ်း ႁဵင်ၵေႃႉၵေႃႈႁဵင်မဵဝ်း မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၵၢမ်ႇၽႂ်ၵေႃႈဝူတ်ႈမၼ်း ယူႇတီႈဝႃႈ ဝႃႇသၼႃႇၽႂ်ထုၵ်ႇ ၵုသူဝ်ႇၽႂ်တေထိုင် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸိူဝ်းၸႃႉလႆႈၶိုင်ပွင် ပုၵ်ႈၸေႃႇၵူဝ်းၵႂၢႆႇ ၼပ်ႉယမ်သၢႆမႁႃႇမဵတ်ႉတႃႇယႂ်ႇလူင် ၵေႃႈလႆႈၶိုၼ်ႈယႂ်ႇမၢၵ်ႈမီး တိူဝ်းတွၼ်းၵၼ်ယဝ်ႉ။ ၸိူဝ်းၸႃႉတိုၵ်ႉလႆႈၶဝ်ႈမႃးထွမ်ႇငိၼ်းလူတူၺ်း တိုၵ်ႉလႆႈႁူပ်ႉထူပ်းၺႃးၼႆၵေႃႈ ယႃႇပေၵိုင်ႉၵၢင်ႉ ၵလိူတ်ႇၵလၢတ်ႈ ယႃႇပေၵိုင်ႉၵၢင်ႉ လႆႈသႄႉလႆႈၼႄး။ ၽူဝ်မေးၶတ်းၸႂ်ၵဵဝ်ႇၸႃး ထွမ်ႇငိၼ်းၵူႈမိူဝ်ႈၵူႈဝၼ်း ၼဵၵ်းတိတ်းတၢမ်း ၸႃႉၵႃႉၸႅၵ်ႇမႅင်ႇၽႄ သျႄးပၼ်လုၵ်ႈလၢၼ်ပႃးသေလႄႈ ၶတ်းၸႂ်ၵဵဝ်ႇၸႃး ၼင်ႇတီႈၵူၼ်းဢမျႃးတင်းၼမ် လႆႈပႆမႃး လႆႈႁဵတ်းမႃး လႆႈသၢင်ႈပွင်မႃး ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တၢင်းၵဵဝ်ႇၸႃးၼၼ်ႉ ပႅၵ်ႉသမ်ႉဝႃႈ ဢမ်ႇလႆႈၶိုၼ်ႈမိူၼ်ၼင်ႇမၢၵ်ႇမေႃႇထႃႇသေတႃႉၼႆၵေႃႈ တၢင်းၶိုၼ်ႈယႂ်ႇမၢၵ်ႈမီးဢၼ်ဝႃႈၼၼ်ႉ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ၶိုၼ်ႈယႂ်ႇထိုင် ၵူၺ်းၼႃႇဝႃႈ ၶိုၼ်ႈယႂ်ႇယဝ်ႉ ဢမ်ႇမီးတၢင်းယုပ်ႈယွမ်း တိူဝ်းတွၼ်းယဝ်ႉ ပဵၼ်ၸွင်ႇၽိူၵ်ႇထီးငမ်းမုင်းငမ်းပၼ်လုၵ်ႈလၢၼ် ႁႂ်ႈမီးတီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း လႆႈမီးဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈယူႇလူၺ်ႈၵၼ် တေႃႇၸူဝ်ႈတေႃႇပၢၼ် တေႃႇပေႃးလႆႈပဵၼ်ၸွင်ႇၽိူၵ်ႇထီးငမ်း မုင်းငမ်းပၼ်လုၵ်ႈလၢၼ် ၸေႇတၼႃႇၼၼ်ႉ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ မိူဝ်ႈၼႆႉ။ မိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆး ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉဢေႃႈ။ မိူဝ်ႈၼႆႉ ၵွပ်ႈပိူဝ်ႈႁူပ်ႉထူပ်းၺႃး ဝၼ်းၵျႃႇသပတေး ဝၼ်းၽတ်း တီႈ 27 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 7 ၶမ်ႈ။ မိူဝ်ႈၼႆႉ ပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်းၶႃႈ။ လိူၼ်ၸဵင် ပွင်ႇဝႃႈ လိူၼ်ႁူဝ်တီႈ 1 ပွင်ႇဝႃႈ ပဵၼ်လိူၼ်ၵိၵ်ႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵၼ်ၼၼ်ႉၵေႃႈ ၵဵဝ်ႇလူၺ်ႈတႄႇၼႃႈႁိူၼ်း သွင်မင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ပိူၼ်ႈဢမ်ႇလႄႇၵၼ်လႃးလႃး။ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ပိူၼ်ႈၵေႃႈဢမ်ႇလႄႇၵၼ်ၶႃႈ။ ပေႃးပဵၼ်လိူၼ်ၸဵင် ပွင်ႇဝႃႈလိူၼ်ၵိၵ်ႈ ၵေႃႈလႆႈလႃႈလီႁဵတ်းၵႂႃႇ။ ဢလူဝ်း ၶဝ်ၵတ်းဢေႃႈမေႃႈ ၶႂ်ႈလႆႈမေးဢိူဝ်ႈ ၶႂ်ႈလႆႈၽူဝ်ဢိူဝ်ႈ ၸိူင်ႉၼင်ႇၼႆ လႃႈလီႁဵတ်းၵႂႃႇ။ ၺႃးလိူၼ်ၸဵင်ၵေႃႈ မၼ်းယူႇၵၼ်ဢမ်ႇလႆႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၶႃႈ။ မွင်ၵေႃႉ ၵႄႇႁဵတ်းပွႆးပၢင်ၶႅၵ်ႇ ၵိၼ်ၶႅၵ်ႇၵၼ်ယဝ်ႉ တႄႇၼႃႈႁိူၼ်း တိုၵ်ႉလႆႈၼွၼ်းႁွင်ႈလဵဝ် ၽႃႈၵွပ်ႇလဵဝ်ၵၼ် ဝူင်ႈသွင်ဝူင်ႈ လိူၼ်သွင်လိူၼ် ၶိုၼ်းသွင်ၶိုၼ်း မီးလွင်ႈတႃႇတီႈတေလႆႈၽၢတ်ႇယၢၼ်ၵၼ်။ ၵေႃႉၼိုင်ႈယူႇၵဵင်းမႆႇ ၵေႃႉၼိုင်ႈယူႇမိူင်းၵွၵ်ႇၵုင်းထဵပ်ႈ ၵေႃႉၼိုင်ႈယူႇပၢင်လူင် ၵေႃႉၼိုင်ႈယူႇလၢင်းၶိူဝ်း မၼ်းပဵၼ်ၼင်ႇၼႆၶႃႈ။ လိူၼ် ၵိၵ်ႉပိူၼ်ႈထိုင်လႄႇၵၼ်ၶႃႈ။ မၢင်ၵေႃႉ ပေႃးလႆႈမႃးၸႂ်းႁႃၵၼ် 1 လိူၼ် ၸင်ႇၵွႆႈမႃးႁႃၵၼ်ၼိုင်ႈပွၵ်ႈ၊ 3-4 လိူၼ် ၸင်ႇၵွႆႈမႃးၸႂ်းၵၼ်ပွၵ်ႈသွင်ပွၵ်ႈ။ ႁဵတ်းၵႂႃႇႁိုင်ၵႂႃႇႁိုင်မႃး ၵေႃႉၼိုင်ႈၵႂႃႇႁႂ်ႈၽူဝ်မႂ်ႇထႅင်ႈ ၵေႃႉၼိုင်ႈၵႂႃႇႁႂ်ႈမေးမႂ်ႇထႅင်ႈ။ မၼ်းပဵၼ်ပုၼ်ႈၽွၼ်းလီ မၼ်းတေတႅၵ်ႇယၢႆႈယုင်ႈယၢႆႈတေႃႇၵၼ်ၼႆလႄႈ လိူၼ်ၸဵင်လိူၼ်ၵိၵ်ႉ ၶိူဝ်းတႆးပိူၼ်ႈလႄႇၵၼ်ၶႃႈ။ တီႈၼႃႈႁိူၼ်း ႁဵတ်းပွႆးပၢင်ၶႅၵ်ႇၸႃႉၸိူဝ်းၼႆႉ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ ပိူၼ်ႈၵေႃႈဢမ်ႇလႄႇၵၼ်ၶႃႈ။ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈဝႃႈ ၸိူဝ်းၸႃႉၵမ်ႈၼမ်ၼမ် ဢဵၼ်ဢၢၼ်း ၽူဝ်ၶႂ်ႈယူႇၸွမ်းမေး မေးၶႂ်ႈယူႇၸွမ်းၽူဝ် ၽူဝ်မေးတေယူႇလူၺ်ႈလုၵ်ႈလၢင်းလုၵ်ႈလၢၼ် ၼႃႈၵၢၼ်ၼႃႈႁိူၼ်း ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်း ယူႇၵၼ်ပဵၼ်ၵူပ်ႉပဵၼ်ၵူႈ ၼႂ်းၸၢတ်ႈပၢၼ်ၵူၼ်း မီးလုၵ်ႈတဵမ်ဝၢၼ်ႈလၢၼ်တဵမ်မိူင်း ပိူၼ်ႈတေလႄႇၵၼ်လိူၼ်ၵူပ်ႉ ၶိူဝ်းတႆးလိူၼ်ၵိၵ်ႉပိူၼ်ႈလႄႇ။ မၢင်ၵေႃႉၶိုၼ်ႈယူႇႁိူၼ်းမႂ်ႇ မေးယူႇၼွၼ်းႁႆႈ ၵိၼ်ၶဝ်ႈၵပ်းၼမ်ႉတႃယူႇတီႈႁိူၼ်း ၽူဝ်ၵႂႃႇႁဵတ်းၵၢၼ်တၢင်ႇတီႈတၢင်ႇလႅၼ် ႁိူဝ်ႈလႆႈၶႆႈယွႆႉ လင်တေႃႇၽႃႉၼႃႈတေႃႇလိၼ် ပေႃးဢမ်ႇလႆႈလိုဝ်ႈလႆႈၵိုတ်း ယူႇယၢၼ်ၵႆၵၼ်ယူႇတႃႇသေႇ ပိူၼ်ႈၵေႃႈဢမ်ႇလႄႇၵၼ်ၶႃႈ။ ၶိုၼ်ႈႁိူၼ်းမႂ်ႇၺႃးလိူၼ်ၵိၵ်ႉ ပုၵ်းႁိူၼ်းမႂ်ႇၺႃးလိူၼ်ၵိၵ်ႉ ပိူၼ်ႈၵေႃႈဢမ်ႇလႄႇၵၼ်။ မၢင်ၵေႃႉ ၽူဝ်လႆႈတၢႆပႅတ်ႈမေး မေးလႆႈတၢႆပႅတ်ႈၽူဝ်ဝႃႈ။ မၢင်ၵေႃႉ ပေႃႈမႄႈတိုၵ်ႉၶိုၼ်ႈႁိူၼ်းမႂ်ႇမႃး လုၵ်ႈလၢင်း လႆႈလူႉႁၢႆတၢႆပႅတ်ႈဝႃႈ ပေႃႈမႄႈလႆႈလူႉႁၢႆတၢႆပႅတ်ႈလုၵ်ႈလၢင်းဝႃႈ ၼၼ်ႉၶႃႈယဝ်ႉ လိူၼ်ၵိၵ်ႉပိူၼ်ႈထိုင်ဢမ်ႇလႄႇၵၼ် ဢမ်ႇၸႂ်ႈၶေႃႈႁၢမ်ႈသီး။ ၵူၺ်းၼႃႇဝႃႈ မၢင်ၵေႃႉတႄႉ ပိူၼ်ႈဢဵၼ်ဢၢၼ်း ပၢၼ်ၵူၼ်းၵေႃႈဢမ်ႇဢဝ်ၽူဝ် ပၢၼ်ၵူၼ်းၵေႃႈဢမ်ႇဢဝ်မေး ၵေႃႈတေယူႇၵေႃႉလဵဝ်ၵဝ်ၵူၺ်း။ ဢၼ်ၼၼ်ႉၵေႃႈထႅင်ႈပုၼ်ႈၼိုင်ႈ။ ၵူၺ်းၼႃႇဝႃႈ မၼ်းပဵၼ်ၵူၼ်းၵမ်ႈဢေႇ မၼ်းဢမ်ႇၸႂ်ႈၵူၼ်းၵမ်ႈၼမ်။ 100 ၵေႃႉ တေမီးမွၵ်ႈၵေႃႉလဵဝ်ၼႆႉ သွင်ၵေႃႉ တီႈဢၵျၢင်ႉတၢင်းပဵၼ်ယူႇ ၶႂ်ႈပဵၼ်ၼင်ႇၼၼ် ၶႂ်ႈယူႇၵေႃႉလဵဝ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ မိူဝ်ႈၼႆႉ ၵျႃႇသပတေးဝၼ်းၽတ်း ပဵၼ်ဝၼ်းပႅတ်ႇ ၶွင်ဝၼ်း ၶွင်ဝူင်ႈ ၶွင်လိူၼ်ၶႃႈ။ လိူၼ်ၸဵင်ပဵၼ်လိူၼ်မႃႉၶၢမ်ႇ ၵူၼ်းၵျႃႇတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ။ ဢမ်ႇလီဢမ်ႇလႄႈ တေၸႃႉႁဵတ်းလႄႈ ၵေႃႇတင်ႈပူၵ်းတင်ႈ ႁူပ်ႉထူပ်းထိုၵ်ႇၺႃး ဝၼ်းၵျႃႇသပတေးလႄႈၸၼေႇ ၽတ်းလႄႈသဝ် သဝ်လႄႈၽတ်းၶႃႈ။ ယဝ်ႉၵေႃႈ ပၢႆပေႃး လိူၼ်ၸဵင် လိူၼ်မူၼ်းႁူၺ်ႇဢွၼ်တၢင်းသုတ်း ၼႂ်းသၵရဵတ်ႈပီတႆး 2120 ၼီႈၼႆႉၵေႃႈ တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 5 ၼႂ်းလိူၼ်ႁူၺ်ႇတီႈ 12။ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မူၼ်း ဝၼ်းလူႇၶဝ်ႈမႂ်ႇၼမ်ႉမႂ်ႇ လႄႈ လိူၼ်မူၼ်းႁူၺ်ႇဢွၼ်တၢင်းသုတ်းၶႃႈ။ ၵၢၼ်လူႇၶဝ်ႈမႂ်ႇၼမ်ႉမႂ်ႇ ၶဝ်ႈႁႆႈၶဝ်ႈတူင်ႈၶဝ်ႈၼႃးၵေႃႈယဝ်ႉ ပိူၼ်ႈတေလူႇၵၼ်ယူႇ 3 လိူၼ်။ ပီႈၼွင်ႉတႆးႁဝ်း တေမီးလိူၼ်ၸဵင်မူၼ်း တေမီးလိူၼ်ၵမ်မူၼ်း တေမီးလိူၼ်သၢမ်မူၼ်း။ လိူၼ်ၸဵင်မူၼ်းၵေႃႈ လူႇပဵၼ်ၶဝ်ႈပိူၵ်ႇၶဝ်ႈသၢၼ်ၵေႃႈလႆႈ၊ ၶဝ်ႈပိူၵ်ႇၼႆႉၵေႃႈ သြႃႇသမႃး ႁွမ်သိမ်းဝႆႉ တႃႇဝုၼ်ႇပုၼ်ႈၽွၼ်း ဢဝ်ဝႆႉၸွႆႈထႅမ်ပၼ် ၵူၼ်းဝၢၼ်ႈၵူၼ်းမိူင်း ပေႃးၽွင်းယၢမ်းၼႂ်းဝၢၼ်ႈမိူင်း ႁူပ်ႉထူပ်းၽေး တီႈႁဝ်းႁႄႉၵင်ႈဢမ်ႇလႆႈ ၽေးၼမ်ႉ ၽေးၾႆး ၽေးၽိုၼ်း ၽေးၾႆး ၽေးမၢၵ်ႇပုမ်မၢၵ်ႇပွင်း ၵွင်ႈမွၵ်ႇမျေႃႇထႃႇ ၽေးတၵႃႇဢိုပ်းၶဝ်ႈဢိုပ်းၼမ်ႉ ၽေးၵႃႇလလူင်းၵိၼ်ဝၢၼ်ႈမိူင်း ၵူၼ်းဝၢၼ်ႈၵူၼ်းမိူင်း ၽုၵ်ႇသွမ်ႈႁႅင်းယွမ်းလႄႈ ဢမျၢတ်ႈၼမ်ႉတွၼ်း လႆႈတုၵ်းယွၼ်းတေႃႇၸဝ်ႈသြႃႇ တီႈယူႇၼိူဝ်ၵၢၼ်ႇၼိူဝ်ၵျွင်း ၸဝ်ႈသြႃႇၵေႃႈ တေလႆႈဢဝ်ၶဝ်ႈပိူၵ်ႇၶဝ်ႈသၢၼ် ၸႃႉၸိူဝ်းၼႆႉ ၸႃႉၵႃႉပၼ်ၵူၼ်း ၼႂ်းဝၢၼ်ႈၼႂ်းမိူင်း ၶိူဝ်းတႆးႁဝ်း လိူၼ်ၸဵင်မႃး ပိူၼ်ႈထိုင်လႄႇၵၼ် လူႇၶဝ်ႈမႂ်ႇၼမ်ႉမႂ်ႇ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးပဵၼ်လိူၼ်ၵမ်မႃးၵေႃႈ ၶဝ်ႈပုၵ်းဝႃႈ ၶဝ်ႈတမ်ငႃးဝႃႈ ၶဝ်ႈလၢမ်ဝႃႈ ၸႃႉၸိူဝ်းၼႆႉ။ ပေႃးပဵၼ်လိူၼ်သၢမ်ၵေႃႈ ၶဝ်ႈယႃႇၵူႉလိူၼ်သၢမ် တႃႇတီႈတေလူႇဝႆႉ ၸွမ်းၵၢၼ်ႇၸွမ်းၵျွင်း။ မၢင်ၵေႃႉၵေႃႈ ၵွပ်ႈပိူဝ်ႈဝႃႈ ၵႂႃႇၵျွင်းဢီႈသင် ၵမ်ႉထွၵ်ႈတေႃႇၵျွင်းဢီႈသင် လူႇဢီႈသင် တီႈၵၢၼ်ႇတီႈၵျွင်း ဢမ်ႇၸႂ်ႈမီးဢလူႉဢထူးသင် ၸႃႉၸိူဝ်းၼႆႉ တူၺ်းဢဝ်ၶႃႈ။ ဝၼ်းၼႃႈ ဝၼ်းမိူဝ်းၼႃႈ တေႁူႉၵေႃႉလဵဝ်။ ၵၢၼ်ၵျွင်းဢၼ်ဝႃႈၼၼ်ႉ ဢမ်ႇပႆႇလႆႈၵိၼ်လႆႈၼုင်ႈ ဢမ်ႇပႆႇမီးပိင်ႇၺႃႇ ပၢႆးႁူႉပၢႆးမေႃ မီးတၢင်းတုၵ်ႉၶ ယၢပ်ႇၵိၼ်း တူၵ်းတၢင်းတိူၵ်ႈတၢင်းတၼ် ၼႂ်းၸၢတ်ႈပၢၼ်ၵူၼ်း။ ၵၢၼ်ၵျွင်းဢၼ်ဝႃႈၼၼ်ႉ သီႇၼႃႈမိူင်းပႅတ်ႇၸဵင်ႇ သီႇၼႃႈမိူင်းပႅတ်ႇၽၢႆႇ ၽႂ်လႆႈဝိၼ်ႇဝၢႆႇၶဝ်ႈၵႂႃႇၵေႃႈ ၸဝ်ႈသြႃႇ သြႃႇသမႃးဢၼ်ဝႃႈၼၼ်ႉ ပိူၼ်ႈတေလႆႈမီးတၢင်းမဵတ်ႉတႃႇတြႃး ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ဢမ်ႇၸႂ်ႈပီႈၼွင်ႉၶဝ် ယႃႇပေမႃးၵျွင်းၵဝ်ၵူၺ်း။ ၼၼ်ႉၼႃႇ ၶိုၵ်ႉထူၼ်ႈဢဝ်ဝႃႈ ပေႃးၵၢၼ်ၵျွင်းလႂ်ဝူၼ်ႉၼင်ႇၼႆ ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်ၵျွင်းဢၼ်ဝႃႈၼၼ်ႉ ပဵၼ်တီႈၶွင်ဢမျႃးၵူၼ်းတင်းၼမ်။ ဢိုပ်းၶဝ်ႈဢိုပ်းၼမ်ႉ ဝၢႆႇၼႃႈၶဝ်ႈၵျွင်းမႃး ၵေႃႈတေလႆႈယိပ်းယိုၼ်ႈသူင်ႇပၼ်၊ ဢမ်ႇလႆႈၼုင်ႈလႆႈဝႆ ၵေႃႈတေလႆႈယိပ်းယိုၼ်ႈသူင်ႇပၼ်။ ၵၢမ်ႇၸတႃႇဝႃႇသၼႃႇ ပၢၼ်ၵူၼ်းၵၢမ်ႇႁၢႆႉၼေႃႈ၊ ၽၢၼ်ပေႃႈၽၢၼ်မႄႈ ပေႃႈမႄႈၸပ်းယေႃးၵႃႇၼႃႇ ၵႂႃႇၺႃးပၢင်တိုၵ်းပၢင်ယိုဝ်း လူႉႁၢႆတၢႆပႅတ်ႈ၊ လုၵ်ႈဢွၼ်ႇၵေႃႈ တမ်းပႆႇမေႃၼုင်ႈမေႃဝႆ ဢမ်ႇပႆႇမေႃၵႂႃႇမေႃပႆ ၵေႃႈတေလႆႈဝၢႆႇၶဝ်ႈၵၢၼ်ႇၶဝ်ႈၵျွင်း တႃႇတီႈတေၸွႆႈထႅမ် ဢမ်ႇႁႂ်ႈၵူၼ်းၵေႃႉၼၼ်ႉ တုၵ်ႉၶယၢပ်ႇၵိၼ်း ၼႂ်းၸၢတ်ႈပၢၼ်ၵူၼ်း။ ၼၼ်ႉပိူၼ်ႈထိုင်ႁွင်ႉဝႃႈၵၢၼ်ၵျွင်း။ ၵူၺ်းၼႃႇဝႃႈ ၵၢၼ်ၵျွင်းမွင်တီႈမွင်တၢင်း ပိူၼ်ႈႁွင်ႉဝႃႈ ၼၢႆးထုၼ်းလႄႈၼၢင်းထုၼ်းၼႆႉ ၵႂႃႇယူႇၼႂ်းၵျွင်းသေလႄႈ ႁဵတ်းႁႂ်ႈၵူၼ်းၽၢၼ်ယႃႇမႃး ပေႃးဢမ်ႇမီးငိုၼ်း ယႃႇပေၶဝ်ႈၵျွင်းၵဝ်မႃး ၸႃႉၸိူဝ်းၼႆႉ တူၺ်းဢဝ်ၶႃႈ။ ၵမ်းလိုၼ်းသုတ်းၵေႃႈ ယူႇဢမ်ႇလႆႈၶႃႈ၊ ပိူၼ်ႈၵေႃႈ လိုပ်ႈလူင်းၵျွင်း။ ၼၼ်ႉပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်ၵျွင်းၼႆႉ ဢယေးယႂ်ႇၼႃႇ။ ၸိူဝ်ႉၶိူဝ်းတႆးႁဝ်း ထိုင်လႆႈၼပ်ႉယမ်တေႃႇ ပုတ်ႉထသႃႇသၼႃႇ သြႃႇသမႃး ဢရိယႃႇသင်ႇၶႃႇၸဝ်ႈႁဝ်းၶႃႈ။ ပိူၼ်ႈမႃးလူႇမႃးၵၢပ်ႈမႃးဢၢပ်ႇၼႆၵေႃႈ မွင်းတီႈမွင်းတၢင်း လုၵ်ႈဢွၼ်ႇၽၢၼ်ပေႃႈၽၢၼ်မႄႈ ဢိုပ်းၶဝ်ႈဢိုပ်းၼမ်ႉၼႆၵေႃႈ ၸဝ်ႈသြႃႇၵေႃႈ တေလႆႈမဵတ်ႉတႃႇပၼ်၊ ဢမ်ႇမီးပိင်ႇၺႃႇတၢင်းႁူႉတၢင်းမေႃၵေႃႈ တေလႆႈသွၼ်လိၵ်ႈသွၼ်လၢႆးပၼ်၊ ယိင်းၸၢႆးဢမ်ႇမီးတၢင်းယဵၼ်ႇငႄႈၵေႃႈ တေလႆႈသွၼ်ပၼ်တၢင်းယဵၼ်ႇငႄႈ၊ ဢမ်ႇပႆႇမီးလင်ႇၵႃႇၵပျႃႇ တႃႇတေတႄႇၽတ်းႁေႃး ၸဝ်ႈသြႃႇၵေႃႈ တေလႆႈသင်ႇသွၼ်သုင်းမႃႉ ဢေႃးဝႃႇတပၼ်။ ပေႃးၸိူင်ႉၼင်ႇၼၼ် ၵၢၼ်ၵျွင်း ဢမ်ႇဝႃႈၵၢတ်ႈပၢၼ်လႂ်သေတႃႉၼႆၵေႃႈ မီးတၢင်းဢယေးယႂ်ႇ တေႃႇၸၢတ်ႈပၢၼ်ၵူၼ်းယူႇတႃႇသေႇ။ ပီႈၼွင်ႉႁဝ်းၶႃႈ ပေႃးဢမ်ႇၶႂ်ႈပဵၼ်ဝူတ်ႈၵၢမ်ႇတၢင်းတီႈဢမ်ႇလီၵေႃႈ ယႃႇပေၵိုင်ႉၵၢင်ႉလဵပ်ႈႁဵၼ်းဢဝ် တၢင်းတီႈတေၵႂႃႇသေႉၼႄးတေႃႇၵၢၼ်ၵျွင်းၸဝ်ႈသင်ႇၶႃႇ။ ၼႂ်းၵႂၢမ်းပူႇႁဝ်းၼၢႆးႁဝ်း ပိူၼ်ႈၵေႃႈလႆႈႁေႃးဝႆႉယူႇယဝ်ႉလူးၼေႃႈ။ ပိူၼ်ႈလႆႈႁေႃးဝႆႉဝႃႈ ဢမ်ႇၼပ်ႉယမ်တေႃႇၽိူင်းၵေႃႈ ႁႂ်ႈၼပ်ႉယမ်မဵတ်ႉၶဝ်ႈ၊ ဢမ်ႇၼပ်ႉယမ်မုၼ်ၸဝ်ႈၵေႃႈ ႁႂ်ႈၼပ်ႉယမ်သၢင်ႇၵၢၼ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ တူဝ်ၶွင်မုၼ်ၸဝ်ႈၼၼ်ႉ ဝူတ်ႈၽႂ်ၵၢမ်ႇမၼ်း၊ ပိူၼ်ႈတေမိူၵ်ႈတေလိူင်ႇ ႁူမ်ႇသၢင်ႇၵၢၼ်းၽႃႈလိူင် ၶႂ်ႈလႆႈမႄး မၼ်းၵေႃႈဝူတ်ႈၶွင်ပိူၼ်ႈ။ ၵမ်းလိုၼ်းသုတ်းမႃးၵေႃႈ တေတူၵ်းတၢင်းယၢပ်ႇၵိၼ်းၵေႃႈ ၵွပ်ႈၶွင်ပိူၼ်ႈ။ တီႈႁဝ်းဝႆႈ ၵူမ်ႈၵွမ်ႈၼွမ်းဝႆႈ ႁဝ်းဝႆႈသင်၊ ဝႆႈတီႈသၢင်ႇၵၢၼ်း။ ႁဝ်းၶႃႈၼပ်ႉယမ်တီႈသၢင်ႇၵၢၼ်း။ တေႃႇၽိူင်းမၼ်းပေႃးလႆႈၼႆ ၵူၺ်းၼႃႇ ႁဝ်းၵေႃႈၼပ်ႉယမ်တီႈမဵတ်ႉၶဝ်ႈၼၼ်ႉလူး။ ၶဝ်ႈမၼ်းလဵင်ႉႁဝ်းယႂ်ႇ မၼ်းပဵၼ်ၼင်ႇၼႆၶႃႈ။ ဢမ်ႇလႆႈသေႉ ဢမ်ႇလႆႈၼႄးၶႃႈ။ တႃႇဝုၼ်ႇပုၼ်ႈၽွၼ်း ၼင်ႇႁိုဝ်ပီႈၼွင်ႉတႆးၸိူဝ်းၸႃႉ တေလႆႈပွင်ႇၸႅင်ႈလႅင်းယဝ်ႉ တေဢမ်ႇလႆႈၵႂၢမ်းမိူၵ်ႈလိူင်ႇၸွမ်းပိူၼ်ႈ။ မွင်ၵေႃႉၼႆႉ ဢလူဝ်းလူဝ်း ယႃႉတေႃႇၸဝ်ႈသင်ႇၶႃႇရႁၢၼ်း ယႃႉတေႃႇၸဝ်ႈသင်ႇၶႃႇသႃႇမၼေႇ ၼင်ႇႁိုဝ်တေဝွတ်ႈတေဝၢႆး ၼင်ႇႁိုဝ်ပိူၼ်ႈတေပၢႆႈလူင်းၵျွင်း ၼင်ႇႁိုဝ်ၵျွင်းတေႁၢမ်း ၸႃႉၸိူဝ်းၼႆႉၶႃႈ။ ဢမ်ႇၶႂ်ႈပဵၼ်ၶႃႈ။ ၶႂ်ႈႁႂ်ႈၵၢၼ်ၵျွင်းၼၼ်ႉ ပဵၼ်တီႈပွင်လေႃးၸူႉတုမ် ၶွင်မၢၵ်ႇႁူဝ်ၸႂ်တၢင်းပဵၼ်ၵူၼ်း ၸဝ်ႈတၵႃႇသတ်ႉထႃး ထဝ်ႈဝၢၼ်ႈထဝ်ႈၼႃး ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၽွၼ်းလီၽွၼ်းၵျႃႉ ပဵၼ်ဝႆႉတီႈ တီႈၸူႉတုမ်ပွင်လေႃး ႁဵတ်းပၢင်ပွႆး ၽိင်ႈထုင်းတၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ဝႆႉတီႈပျႃးၼႄ ႁၢင်ႈၽၢင်တၢင်းႁၢင်ႈလီပၢင်ပွႆး ၼင်ႇႁိုဝ်ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး တေလႆႈႁၼ်ၽိင်ႈထုင်းပၢႆးမွၼ်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ၵေႃႈ ႁၼ်တၢင်းဢယေးယႂ်ႇ။ ဢမ်ႇလႆႈသေႉ ဢမ်ႇလႆႈၼႄးၼေႃႈ။ ၵၼ်ႇတေႃးတေႃး တေႃႇၽူႈယႂ်ႇၵူၼ်းလူင် သြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ပီႈၼွင်ႉဢမျႃး ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽႄႈၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးၸွမ်းၵၼ်ၼေႃႈ။ ၵျႃႇသပတေး ဝၼ်းၽတ်း မိူဝ်ႈၼႆႉပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းတႃယေးပႃး ဢမ်ႇလီၵဵဝ်ႇၸႃးႁဵတ်းလႃးလႃး။ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈၸဝ်ႈမိူင်း ၸိူဝ်းၸႃႉပဵၼ်ၽူႈဢၼ်ႁူဝ်ထူဝ်းတၢင်း ပူႇၵႄႇပူႇၵၢင်ႉ ဢုၵ်ႉၵထ ပူႇႁဵင်ၵေႃႈယဝ်ႉ ဢုၵ်ႉၵထၵေႃႈယဝ်ႉ ဢမ်ႇလီတေၸႃႉလႅၵ်ႈလၢႆႈဢႃႇၼႃႇ ဢၢပ်ႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢူဝ်း မိူဝ်ႈၼႆႉပဵၼ်ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပၢႆဢမ်ႇပေႃးပဵၼ်ဝၼ်းမႁႃႇသလေႃးၵ ဢမ်ႇလူႉႁၢႆတၢႆပႅတ်ႈၵၼ်ၵေႃႈ တေၸပ်းယေႃးၵႃႇၼႃႇ တူၵ်းတၢင်းၶၢၼ်ၸႂ်ပၢၼ်ၵူၼ်း ဢမ်ႇလီတႄႇၼႃႈႁိူၼ်း။ မွင်ၵေႃႉတႄႇၼႃႈႁိူၼ်းမႃး ပေႃႈမႄႈလူႉႁၢႆတၢႆပႅတ်ႈ မွင်ၵေႃႉတိုၵ်ႉႁႃတေတႄႇၼႃႈႁိူၼ်း ၽူဝ်ၵႂႃႇၺႃးၽေး လႆႈလူႉႁၢႆတၢႆပႅတ်ႈ လႆႈပဵၼ်ႁၢင်ႈ တမ်ႈပႆႇလႆႈပဵၼ်ၼႃႈႁိူၼ်းၼႃႇၼေႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ ငိူင်ႉၼေႃႈ ယိူၼ်ႉဝႆႉ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ပၢႆဢမ်ႇပေႃးပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈ ၶမ်းဢမ်ႇပေႉလုၵ်ႈဝၼ်း ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈပဵၼ်မႁႃႇသလေႃးၵ ပဵၼ်ဝၼ်းႁူဝ်ၶဝ်ႈ ၵေႃႈယဝ်ႉ ဢမ်ႇပေႉလုၵ်ႈဝၼ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႈ တေၸႃႉႁဵတ်းႁႅၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေႁႂ်ႈဝႃႇသၼႃႇၶွင်ႁဝ်းၼၼ်ႉ ပိုတ်ႇၽုၺ်ႇႁူမ်ၸူမ်းႁပ်ႉတွၼ်ႈဢဝ် သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေပိုတ်ႇၽုၺ်ႇႁူမ်ၸူမ်းႁပ်ႉတွၼ်ႈဢဝ် ငိုၼ်းႁဵင် ငိုၼ်းသွင် ငိုၼ်းသႅၼ် ငိုၼ်းလၢၼ်ႉ ၵူဝ်းၵႆႇၽႆးၸပ်းတဵၼ်းတႆႈ တၼင်းၼူၺ်ႇ ဝၼ်းတိတ်ႉ တီႈ 30 လိူၼ်ၸဵင်မႂ်ႇ ၶိုၼ်ႈ 10 ၶမ်ႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ၸိူဝ်းၸႃႉမီးလွင်ႈၶေႉလွင်ႈၶဵင်ႇ ၸိူဝ်းၸႃႉတေၶႂၢၵ်ႈတၢင်းမၢၵ်ႈမီး ၸီးပွႆးယေး လုၵ်ႈလၢင်းၼၢင်းမေး မီးလွင်ႈၶေႉလွင်ႈၶဵင်ႇ ပုၵ်ႈၸေႃႇတႆႈ သွၵ်ႉၵျႃႇ ဝၼ်းသုၵ်း တီႈ 28 လိူၼ်ၸဵင်မႂ်ႇ ၶိုၼ်ႈ 8 ၶမ်ႈ ၼႂ်းဝၼ်းမိူဝ်ႈၽုၵ်ႈၼႆႉ လႆႈလီဢေႃႈ။ ပီႈၼွင်ႉဝဵင်းၵဵင်းမႆႇၶႃႈ ပေႃးပဵၼ်တီႈၵၢၼ်တီႈၵျွင်း တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ ပေႃးပဵၼ်တီႈၵျွင်းပုၵ်ႈၸေႃႇလႆႈ တီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႉႁဝ်ႉ ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ။ ပီႈၼွင်ႉႁဝ်းၶႃႈ တၢင်းႁၢင်ႈလူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇတီႈၼႃႈၵျွင်းဝတ်ႉသီသုၽၼ်း တီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း တီႈသႅင်ႇပိူၼ်ႈမီးၶူဝ်းလူႇပႃး ပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လမ်းပုၼ်း ဝၢၼ်ႈထီႇ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸွတ်ႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸွတ်ႇတီႈမႂ်ႇၶႃႈဢေႃႈ တီႈသႅင်ႇလၢၼ်ႉသီတႃၽွၼ်း ၶွင်မႄႈတိမ်ႇဢေႃႈ ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် ပုၵ်ႉၸွတ်ႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၶႃႈဢေႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸွတ်ႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် တီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸွတ်ႇလႆႈ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ပေႃႈ။ ဢေႃႈ ပဵၼ်ဢၼ်လႆႈတႆႈၼႂ်းဝၼ်းလႂ်လီၶႃႈ။ လုၵ်ႈၵိူတ်ႇဝၼ်းသင်လုၵ်ႈ။ ၽူဝ်ၶႃႈၵိူတ်ႇဝၼ်းတိတ်ႉၶႃႈ ၵိူတ်ႇဝၼ်းၽတ်းဢေႃႈ။ တႆႈဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 28 လႆႈလီၼႃႇၶႃႈ။ ဝၼ်းထီႉ 28 လႄႈ ဝၼ်းထီႉ 30 လႆႈလီၼေႃႈ သွင်ဝၼ်းၼႆႉၼႃႇ။ ဢေႃႈၶႃႈ။ ပုၵ်ႉၸွတ်ႇလႂ်မႃးလႃႇလုၵ်ႈ။ တီႈပႃႈဝၼ်းၼႃးဢေႃႈ။ ဢေႃႈ တီႈမႄႈပႃႈဝၼ်းၼႃးၼေႃႈ။ ပေႃးလုၵ်ႈဢဝ်မႃးၶၢႆၼမ်ၼမ် ပေႃးလုၵ်ႈဢဝ်မႃးၶၢႆ ဢမ်ႇလႆႈၵႃႈပေႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇၸဵင်ႇဝတ်ႉသၼ်တူၼ်ႈမူင်ႈၼႆႉဢေႃႈ။ သၼ်တူၼ်ႈမူင်ႈ လွႆသၵဵတ်းၼႆႉႁႃႉ။ ဢေႃႈ။ ၸိူင်ႉၼင်ႇႁိုဝ်ၵေႃႈ ၸင်ႇၵွႆႈဢုပ်ႇၵၼ်ထႅင်ႈၵမ်းၵွၼ်ႇၼေႃႈ။ ဢေႃႈၶႃႈ။ ဢေႃႈၶႃႈလုၵ်ႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ မိူဝ်ႈလိူၼ်ၸဵင်မႂ်ႇ 3 ၶမ်ႈၼႆႉၶႃႈ ၵႂႃႇသိုဝ်ႉတီႈ ဢွမ်ႇ တေၶႃႈ ၵႂႃႇပုၵ်ႉၸွတ်ႇတီႈမႃးတႆး။ ဢေႃႈ။ ၵူႈပွၵ်ႈၼႆႉ ၶႃႈတႆႈမၼ်း ႁူႉသိုၵ်းၶီႈမၼ်းၵေႃႈယွႆႉၼေႃႈ။ လႅမ်ႈၵေႃႈလႅမ်ႈ မၼ်းၵေႃႈယွႆႉ။ ၽိူဝ်ႇမိူဝ်ႈ 3 ၶမ်ႈၼႆႉ ၶႃႈတႆႈလႄႈ မၼ်းၶႅမ်ႉ မၼ်းၶႅမ်ႉမႃး ပေႃးၸိူင်ႉၼႆ။ ၵူၼ်းလုၵ်ႈဝၼ်းသင်လႃႇလုၵ်ႈ။ လုၵ်ႈဝၼ်းတၢင်းလၢဝ်။ ၵႃႈၼၼ်လႃႇ ဝၼ်းၸၼ် ဢသၢၵ်ႈၵႃႈႁိုဝ်လႃႇ။ 44 ၶႃႈ။ 44 ၼေႃႈ။ ၶႃႈ။ ပုၵ်ႉၸွတ်ႇတီႈလႂ်မႃးလႃႇလုၵ်ႈ။ ဝဵင်းၵုမ်ၵၢမ်ဢေႃႈ။ ဢေႃႈ တီႈဝဵင်းၵုမ်ၵၢမ်ၼႆႉၼေႃႈ။ ႁဵတ်းၵၢၼ်သင်လႃႇလုၵ်ႈ ၵူႈဝၼ်းၼႆႉ။ ႁဵတ်းၵၢၼ်မႄႈဝၢၼ်ႈၼေႃႈ။ လႆႈလႆႈ ပဵၼ်ပုၼ်ႈၽွၼ်းလီ ပဵၼ်ပုၼ်ႈၽွၼ်းလီၼႃႇလုၵ်ႈၼႃႇ။ ဢေႃႈ လႄႈၵေႃႈ မွၵ်ႇၼၼ်ႉၵေႃႈ မွၵ်ႇၸႂ်တဵၼ်းၵေႃႈ ၶႅမ်ႉမႃးၶႅမ်ႉမႃးၶႃႈ။ ပေႃးဝၢင်းတူၵ်းမႃး မၼ်းၵေႃႈတူၵ်း လႄႈၵေႃႈ တဵၼ်းၵေႃႈဢမ်ႇယွႆႉႁင် လႄႈၵေႃႈ မၼ်းၵေႃႈၶိုၼ်းတေ မွၵ်ႇတဵၼ်း မၼ်းပဵၼ်ၽုၵ်ႇၽိုၼ်ႉတေႃႇ ပေႃးသုတ်းၶႃႈဝႃႈ။ ၶႅမ်ႉ ၶႅမ်ႉ ၶႅမ်ႉလုၵ်ႈ။ ပွင်ယၢမ်းဢသၢၵ်ႈလုၵ်ႈ 45 46 ၼႆႉ ၶႅမ်ႉၼႃႇၼႃႇ။ ဢေႃႈ။ တေမီးႁၢင်ႈလီလီၶဝ်ႈမႃး ႁူႉၸၵ်းဝၵ်းတၢဝ်းဢဝ်ၼႃႇလုၵ်ႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၶႃႈ ယိၼ်းလီၸူမ်းၸွမ်း ယူႇလီမၢၵ်ႈမီးၼႃႇလုၵ်ႈ။ ဢေႃႈ ထႃႈသူမ်မုတ်ႉဝႃႈ ႁဝ်းၶႂ်ႈလႆႈလူတ်ႉယႂ်ႇၼႆ တေလႆႈဢဝ်သီယၢင်ႇလီပေႃႈ။ ယဝ်ႉၵေႃႈ ၽူဝ်ႁဝ်းဝၼ်းၼႆႉႁင်လႃႇလုၵ်ႈ။ ဝၼ်းၵျႃႇတေႇဢေႃႈ။ ၵျႃႇတေႇဝၼ်းၽတ်းၼႆၼေႃႈ။ ၸႂ်ႉသီၶၢဝ်လုၵ်ႈ သီၶၢဝ်ၶႅမ်ႉၼႃႇလုၵ်ႈ။ ဢေႃႈ သီၶၢဝ် ယဝ်ႉၵေႃႈ လုၵ်ႈ ၵေႃႈပဵၼ်ဝၼ်းၸၼ် မႄႈၵေႃႈပဵၼ်ဝၼ်းၸၼ်ၼႆၼႆၵၼ်ၼႆႉ။ လီၼႃႇ သီၶၢဝ်လႄႈ သီမူၼ်ႈၼုမ်ႇၼႃႇလုၵ်ႈ။ သီမူၼ်ႈၼုမ်ႇၵပ်းသီၶၢဝ်ၼႆၶႃႈၼေႃႈ။ သီမူၼ်ႈၼုမ်ႇလႄႈ သီၶၢဝ်ၼႆႉ ၼႃႈႁိူၼ်းလုၵ်ႈၶဝ် တေမၢၵ်ႈမီးလီပဵၼ် ၵတ်းယဵၼ်တူဝ်တွၼ်းထႅင်ႈၼေႃႈ။ ဢေႃႈၶႃႈ။ သိုဝ်ႉဝၼ်းထီႉ 28 လႆႈၼႃႇ ဝၼ်းထီႉ 28 ဝၼ်းထီႉ 1 လႆႈၼႃႇ။ ဢေႃႈၶႃႈ ဢေႃႈၶႃႈ။ ၶႃႈ ယိၼ်းလီလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ သုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်ၶႃႈဢေႃႈ။ ၶႃႈၵႂႃႇသိုဝ်ႉမႃးတဵၼ်းပေႃႈ ၵႃႈတီႈၼမ်ႉႁုင်ႈတႆႈ ၸွင်ႇတႆႈလႆႈႁႃႉၼႆၼႃႇ လိူၼ်ၼႆႉ။ ဢေႃႈ ၵႂႃႇပုၵ်ႉၸွတ်ႇတီႈၼႃႈၵျွင်းဝတ်ႉၼမ်ႉႁူး တီႈသႅင်ႇၼၢင်းသၢင်းၼေႃႈ။ ဢေႃႈၶႃႈ ဢေႃႈၶႃႈ။ တႆႈဝၼ်းလီဝၼ်းထုၼ်း မီးဝၼ်းထီႉ 26 ၼေႃႈ ဝၼ်းထီႉ 26 ဝၼ်းထီႉ 28 ဝၼ်းထီႉ 30 ၼႃႇ။ ဢေႃႈၶႃႈ ဢေႃႈၶႃႈ သၢမ်ဝၼ်းတႄႉ တႆႈဝၼ်းလႂ်လႆႈၶႃႈ။ လႆႈ ၵူၼ်းဝၼ်းဢီႈသင်ၶႃႈလႃႇၼႆႉ။ ပဵၼ်ၵူၼ်းဝၼ်းတိတ်ႉၶႃႈ။ တၼင်းၼူၺ်ႇ ဝၼ်းတိတ်ႉ တႆႈဝၼ်းထီႉ 30 ၼၼ်ႉလႄႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈၶႃႈ ဢေႃႈၶႃႈ။ ပေႃးႁဝ်းလုၵ်ႉၽၵ်းတူၶဝ်ႈမႃး ဢဝ်ဝႆႉ ႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃးၼၼ်ႉၼႃႇ ဝၢႆႇၼႃႈၶဝ်ႈႁႃၶဵင်ႇၽြႃး ဢဝ်လႅမ်ႈၸေႈၽိူၵ်ႇၼၼ်ႉၼႃႇ ဝႆႉၽၢႆႇသၢႆႉမိုဝ်းႁဝ်းၼေႃႈ။ ဢေႃႈၶႃႈ။ ယူႇဝၢၼ်ႈလႂ်လႃႇ မိူင်းပၢႆး။ မိူင်းပၢႆးဢေႃႈ။ ယူႇဝၢၼ်ႈဢီႈသင်ၶႃႈ။ ယူႇဝၢၼ်ႈမွင်သွႆႈဢေႃႈ။ ဢေႃႈ မွင်သွႆႈၼေႃႈ။ ဢေႃႈၶႃႈ။ သူးတွင်းထိုင် ႁႂ်ႈယူႇလီမၢၵ်ႈမီး မီးၸူၵ်ႈမီးလၢပ်ႈၼႃႇ။ ဢေႃႈၶႃႈ ဢေႃႈၶႃႈ ပေႃႈၶႃႈ။ မႂ်ႇသုင် သႃႇထု သႃႇထုၶႃႈ။ မႂ်ႇသုင်ၶႃႈ ၶႃႈ။ လၢပ်ႈပုၵ်ႉၸေႃႇမႃးၼႆႉ ပႆႇလႆႈထၢမ်ပေႃႈ တေတႆႈဝၼ်းလႂ်ၶႃႈ ဝၼ်းၼႆႉႁႃႉ။ လၢႆလၢႆ မီးသင်ၵေႃႈ ႁႂ်ႈတွင်းႁႂ်ႈထၢမ်လႆႈၼေႃႈ။ ဢေႃႈၶႃႈ ဢေႃႈၶႃႈ။ ၸူမ်းၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ ဢေႃႈၶႃႈ ဢေႃႈၶႃႈ ၶႃႈၼႃႈ ၶႃႈၼႃႈ။ ၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈပေႃႈ။ ဢေႃႈ ဝႃႈႁိုဝ်လုၵ်ႈ။ ဢေႃႈ မိူဝ်ႈၼႆႉ ၼွင်ၶႅမ်ႉၶႃႈ တႆးတဵၼ်းၼႆႉၶႃႈၼႃႇ။ ဢလူဝ်း ၶႅမ်ႉၼႃႇလုၵ်ႈ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃလုၵ်ႈ။ ဢေႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ဝဵင်းၵုမ်ၵၢမ်ဢေႃႈ။ တီႈဝဵင်းၵုမ်ၵၢမ်ၼေႃႈ။ ယူႇတၢင်းလႂ်လႃႇလုၵ်ႈ ၵဵင်းမႆႇ။ ယူႇသႃလၽီးၶႃႈ။ ဢေႃႈ ပီႈၼွင်ႉသႃလၽီးၼေႃႈ။ သူးတွင်းတိူင်ႇ ႁႂ်ႈယူႇလီမၢၵ်ႈမီး ႁဵတ်းတေႃႇၵေႃႇမႃး ၼႃႈၵၢၼ်ၼႃႈႁိူၼ်း ၶိုၼ်ႈယႂ်ႇတူဝ်ႈတွၼ်းၼႃႈ။ ဢေႃႈ တႆႈလၢႆမူင်းၶႃႈပေႃႈ။ 7 မူင်း 9 မိၼိတ်ႉဢေႃႈ။ ဢေႃႈ ၶႃႈ ၸူမ်းၶႃႈပေႃႈ။ မႂ်ႇသုင် ယိၼ်းလီလုၵ်ႈ။ မႂ်ႇသုင်ၶႃႈ။ မွၵ်ႇၵွၼ်ႇတီႈ ၸွမ်းႁူၺ်ႈလွႆ မိူင်းတႆးယူႇ ယူႇမုင်ႈတူၺ်း မူၺ်းသုင်ၵုမ်ၼမ်ႉၼၢႆးဢွႆး သၼ်လွႆၶိူဝ်း ၸိူဝ်ႉၽၼ်းတီႈႁဝ်းၵိူတ်ႇပဵၼ် ထိုင်မိူဝ်ႈၼႆႉ ဢီႇသိူဝ်မူၼ်ႈၵတ်းယဵၼ် ၽႅဝ်ႁွတ်ႈမႃး မိူဝ်ႈၶၢဝ်းၵတ်းၸိူင်ႉၼင်ႇၼႆ ၼၢဝ်ပီႈၸၢႆးၵေႃႈ ၼၢင်းႁၵ်ႉယၢမ်းၼၼ်ႉ ယၢမ်းၸႂ်မိူဝ်ႈ သိူဝ်းယူႇတီႈၵႄႈဢူၵ်းၽႃ ၽၢတ်ႇၵႆယၢဝ်း သူလိုမ်းၼၢင်းႁဝ်းၵႂႃႇႁိုဝ် ၽၢၵ်ႇသဵင်ၶႂၢင် တွၼ်ႈၸႂ်သႂ်ႇႁႂ်ႈထိုင် တိုၼ်းလီပေႃး ၶိုၼ်းမႃးယဝ်ႉ ၸၢႆးမၢဝ်း ၵူၺ်းတၢင်းလႂ် လႆႈတၢင်းမႆႈၸႂ်ၼွင် လွမ်မုင်ႈမွင်း ပိုတ်ႇတူၺ်းတၢင်းသၢႆတေမႃး ပီႈၸၢႆးဢိူၺ်း သူမိူဝ်းမီးမိူင်းလႂ် လိုမ်းၼၢင်းႁဝ်းၵႂႃႇ ႁၵ်ႉၵေႃႈမႂ်ႇယဝ်ႉၼႆၵေႃႈ ယႃႇပေလိုမ်း ၸိူဝ်ႉၶိူဝ်းၸဝ်ႈၵဝ်ႇၼႃႇ။ မွၵ်ႇၵွၼ်ႇတီႈ ၸွမ်းႁူၺ်ႈလွႆ မိူင်းတႆးယူႇ ယူႇမုင်ႈတူၺ်း မူၺ်းသုင်ၵုမ်ၼမ်ႉၼၢႆးဢွႆး သၼ်လွႆၶိူဝ်း ၸိူဝ်ႉၽၼ်းတီႈႁဝ်းၵိူတ်ႇပဵၼ် ထိုင်မိူဝ်ႈၼႆႉ ဢီႇသိူဝ်မူၼ်ႈၵတ်းယဵၼ် ၽႅဝ်ႁွတ်ႈမႃး မိူဝ်ႈၶၢဝ်းၵတ်းၸိူင်ႉၼင်ႇၼႆ ၼၢဝ်ပီႈၸၢႆးၵေႃႈ ၼၢင်းႁၵ်ႉယၢမ်းၼၼ်ႉ ယၢမ်းၸႂ်မိူဝ်ႈ သိူဝ်းယူႇတီႈၵႄႈဢူၵ်းၽႃ ၽၢတ်ႇၵႆယၢဝ်း သူလိုမ်းၼၢင်းႁဝ်းၵႂႃႇႁိုဝ် ၽၢၵ်ႇသဵင်ၶႂၢင် တွၼ်ႈၸႂ်သႂ်ႇႁႂ်ႈထိုင် တိုၼ်းလီပေႃး ၶိုၼ်းမႃးယဝ်ႉ ၸၢႆးမၢဝ်း ၵူၺ်းတၢင်းလႂ် လႆႈတၢင်းမႆႈၸႂ်ၼွင် လွမ်မုင်ႈမွင်း ပိုတ်ႇတူၺ်းတၢင်းသၢႆတေမႃး ပီႈၸၢႆးဢိူၺ်း သူမိူဝ်းမီးမိူင်းလႂ် လိုမ်းၼၢင်းႁဝ်းၵႂႃႇ ႁၵ်ႉၵေႃႈမႂ်ႇယဝ်ႉၼႆၵေႃႈ ယႃႇပေလိုမ်း ၸိူဝ်ႉၶိူဝ်းၸဝ်ႈၵဝ်ႇၼႃႇ။ ဢေႃႈၶႃႈ ၸူမ်းၸွမ်း ၵူမ်ႈၶွမ်းၼွမ်းဝႆႈ ၶွပ်ႈၶုၼ်မုၼ်တၢင်ႇႁူမ်ၸူမ်း မႂ်ႇသုင်ႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းၶုၼ်ယူမ်း ပုၵ်ႈၸေႃႇၵူဝ်းၵႂၢႆႇ ၶွင်တႄႉတႄႉလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇလႆႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈလၵ်း ထႆးမွၵ်ႇ ၸမ်ႇပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉ ၼွင်ႉယိင်းသၢဝ်ၶမ်းၽူင်းၶႃႈ တီႈသႅင်ႇၵႃႇၽီႇၸၢင်ႉထႆး။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ ၽုၵ်ႇၸေႃႇလႆႈ ၼႂ်းဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ၽုၵ်ႇၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉပဵၼ်ၵူၼ်းဝၼ်း ၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ သီလူတ်ႉလႃးၵႃးၶီႇ ထူင်ပႅၵ်ႉတိူၵ်ႈပႅၵ်ႉဝႃႈ တႃႇတီႈတေဝႆႉႁွမ်သိမ်း ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေၼုင်ႈၶူဝ်းလဵင်းႁၢင်ႈၶိူင်ႈ ၵျႃႇသပတေး ဝၼ်းၽတ်း ပိူၼ်ႈလႄႇၵၼ်ငိူင်ႉဝႄႈ သီလမ်သီၵမ်ႇ ထဝ်ႈသွမ်ထဝ်ႈ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇ ၸႂ်ႉသီသွမ်ၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်ငိုၼ်းၶမ်းၼမ်လိူင်ႇလႆႈ လႄႇၵၼ်သုင်းသွင်ႇ ၸႂ်ႉသီလႅင် သီပိူၵ်ႇ မၢၵ်ႇၸွၵ်း သီၶမ်း။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈလီ လႄႇၵၼ်သုင်းသွင်ႇ ၸႂ်ႉသီၶၢဝ် သီၶဵဝ် မုၼ်ထဝ်ႈမုၼ်ၼုမ်ႇ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်းၵူၺ်းၼႃႇဝႃႈ ၼႂ်းပီၵေႃးၸႃႇ 1387 ၶုၼႆႉ ပဵၼ်ၽူႈမီးၼၢမ်ႇၵၢမ်ႇ ၵဵဝ်ႇၸႃႇတႃႇဝႃႇသၼႃႇ လုၵ်ႈဝၼ်းဢူၼ်ပိူဝ်ႉၼႆလႄႈ တေႁဵတ်းဢီႈသင်ၵေႃႈ ၶုၵ်းၶူၼ်ႉဝူၼ်ႉ သွၼ်တွၵ်ႇပႃႈၼႃႈပႃႈလင် ႁႂ်ႈလီလီယဝ်ႉ ၸင်ႇၵွႆႈတေၸႃႉလူင်းမိုဝ်းႁဵတ်းႁႅၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ဢေႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၶႃႈၼေႃႈ။ တီႈမႄႈတႅင်ၶႃႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႆႇလႆႈ တီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ၶွင်ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈဢေႃႈ။ ပီႈၼွင်ႉၸႆးပရႃးၵၢၼ် မိူင်းၽၢင်ၶႃႈ ၵႂၢင်ႈယႂ်ႇတၢၼ်ႇလႂ်ဢေႃႈ။ ႁဝ်းၶႃႈတႄႉ ပဵၼ်ၵူၼ်းတီႈဝႃႈ မွၵ်ႇၼႂ်းသူၼ် ၵူၼ်းၼႂ်းဝၢၼ်ႈ ဢမ်ႇလီၸင်းၸၢၼ်း တေႃႇၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးဢေႃႈ။ ၸူမ်းၸွမ်းၶႃႈ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃသိုပ်ႇသၢၼ်ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးၸွမ်းၵၼ်ၼေႃႈ။ ၸႆးပရႃးၵၢၼ် မိူင်းၽၢင် ပုၵ်ႉၸေႃႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈ တႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉမိူင်းပၢဝ်း ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်း တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းလႆႈ ၼႂ်းၽွင်းယၢမ်းလိူၼ်ၸဵင်မႂ်ႇ တေမီးတၼင်းၼူၺ်ႇ ဝၼ်းတိတ်ႉတီႈ 30 လိူၼ်ၸဵင်မႂ်ႇ ၶိုၼ်ႈ 10 ၶမ်ႈ တၼင်းလႃႇ ဝၼ်းၸၼ်တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ်ၸဵင်မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီဝၼ်းထုၼ်း လဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူဝ်းမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင် တီႈသႅင်ႇၸိၼ်းၸႅင်ႇၸေး မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇလႆႈတီႈၼၼ်ႈ။ မူင်းပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈဢေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ၼႂ်းဝဵင်းဝဵင်းႁႅင်ဢေႃႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢဵင်ႇၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ၵူၺ်းၼႃႇဝႃႈ ၽွင်းယၢမ်း 4-5 လိူၼ်ၼႆႉ တႄႇဢဝ်လိူၼ် 12 ၵႂႃႇၼႆႉၵေႃႈ ပိူၼ်ႈတေၶၢႆႉၵႂႃႇယူႇထႅင်ႈၽၢႆႇၼိုင်ႈၶွင်သဵၼ်ႈတၢင်း။ ၵႂၢမ်းၺႃးၵေႃႈ တွင်ႈထၢမ်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး သႅင်ႇၼွင်ႉၼၢင်းပေႇ ပီႈၼွင်ႉဝဵင်းႁႅင်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉဝဵင်းလမ်းပၢင်းၼေႃႈ ၼႂ်းဝဵင်းပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉဢေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႇ ဢိူင်ႇပူင်ယၢင်းၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶဝ် တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်ၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈဢေႃႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး ၵႂႃႇႁဵတ်းၵၢၼ်ႁဵတ်းငၢၼ်း ၵႂႃႇႁႃၵၢၼ်ႁႃငၢၼ်း တေလႆႈႁဵတ်းၼင်ႇႁိုဝ်ဢေႃႈ လႆႈၶႃႈၼေႃႈ။ ၵမ်းတေမႃးသိုပ်ႇၽတ်းႁေႃး သပ်းလႅင်းၼႄပၼ်ထႅင်ႈၶႃႈ။ ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ် ၼဵၵ်းတိတ်းတၢမ်းယဝ်ႉၵေႃႈ လႆႈၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈၸေးလေးႁဝ်းၶႃႈ။ ၶႂ်ႈယွၼ်းထၢမ်ပေႃႈၸေးလေးႁဝ်းဢိတ်းၼိုင်ႈဢေႃႈ။ ၶႃႈယူႇတၢင်းမႄႈႁွင်ႈသွၼ်ၼႆႉၶႃႈၼေႃႈ။ ဢူဝ်ႈ ဝၢၼ်ႈလႂ်လႃႇလုၵ်ႈ။ ဢၼ်မိူဝ်ႈၼႆႉ တင်းမိူဝ်ႈၽုၵ်ႈ တွင်ႇမႅၼ်ႈဝၼ်းၽီၵိၼ်မူဢေႃႈ။ တေႁႅင်းႁႃႉလုၵ်ႈ။ ဢၼ်ၶႂ်ႈသိုဝ်ႉမူဢွၼ်ႇမႃးလဵင်ႉၶႃႈၼႄႇ။ ၵိူတ်ႇဝၼ်းသင်လႃႇလုၵ်ႈ။ ၶႃႈၵိူတ်ႇ ၵိူတ်ႇဝၼ်းၸၼ်ဢေႃႈ။ တၼင်းလႃႇ ဝၼ်းၸၼ်။ ဢေႃႈၶႃႈ ၵမ်း ပႂ်ႉၵႅပ်ႉၼိုင်ႈၵွၼ်ႇလူးၼေႃႈ။ ဢေႃႈၶႃႈ။ ယူႇဝၢၼ်ႈလႂ်ၼႆႉ မႄႈႁွင်ႈသွၼ်ၶႃႈ။ ယူႇမႄႈသငႃးဢေႃႈ။ ဢေႃႈ မႄႈသငႃးၼေႃႈ။ ဢေႃႈၶႃႈ။ မႄႈႁွင်ႈသွၼ် ယဝ်ႉၵေႃႈ ၵွပ်ႈၵိူတ်ႇဝၼ်းတၼင်းလႃႇ ဝၼ်းၸၼ် ပေႃးတေသိုဝ်ႉမိူဝ်ႈၼႆႉ လႆႈယူႇလုၵ်ႈ။ ဢေႃႈ မိူဝ်ႈၼႆႉလႆႈယူႇ။ မိူဝ်ႈၼႆႉ ပဵၼ်ၽီၵိၼ်ဝူဝ်းၼေႃႈ။ ဢေႃႈၶႃႈ။ ပေႃးဢမ်ႇတၼ်းမိူဝ်ႈၼႆႉၵေႃႈ တေလႆႈထႅင်ႈၵမ်းၵေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 28 ၼႃႈလုၵ်ႈၼႃႈ။ ဢေႃႈ ဢေႃႈၶႃႈ ပေႃးဢမ်ႇလႆႈမိူဝ်ႈၼႆႉၵေႃႈ ဝၼ်းသုၵ်းၶႃႈၼေႃႈ။ ဝၼ်းတီႈ 28 ဝၼ်းတီႈ 28 လႆႈၼေႃႈ 28 လႆႈ 30 လႆႈၼႃႈ။ ဢေႃႈၶႃႈ။ ဢဝ်မႃးၵေႃႈ လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႈလုၵ်ႈၼႃႈ။ ဢေႃႈၶႃႈ။ မႂ်ႇသုင် ယိၼ်းလီ။ မႂ်ႇသုင်ၶႃႈ ပေႃႈထီးလႄး။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ဢၼ်ပေႃႈၸေးလေး ဢၼ်ၶႃႈႁဝ်းၶႂ်ႈဢၵူဝ်းထၢမ်ဝႃႈ ပေႃးတေယၢႆႉႁွင်ႈၼႆႉ ယၢႆႉဝၼ်းလႂ်လီၽွင်ႈၼႆ ၸိူင်ႉၼၼ်ဢေႃႈ။ လုၵ်ႈၵိူတ်ႇဝၼ်းသင်လႃႇလုၵ်ႈ။ လုၵ်ႈၵိူတ်ႇဝၼ်းတၢင်းလႃႇၶႃႈ ယဝ်ႉၵေႃႈ ၾႅၼ်းပဵၼ်ဝၼ်းပုတ်ႉ လႄႈၵေႃႈ လုၵ်ႈယိင်းပဵၼ်ဝၼ်းသဝ်ၼႆၶႃႈဢေႃႈ။ လႆႈလႆႈ ဝၼ်းထီႉ 1 လႆႈလီဢေႃႈလုၵ်ႈ ဝၼ်းထီႉ 1 ၼေႃႈ။ ဢေႃႈၶႃႈ ဢေႃႈ ၸူမ်းၼမ်ၼမ်ၶႃႈ။ ဝၼ်းၸၼ်ထီႉ 1 ၼႆၼေႃႈ ၵႂႃႇယူႇတီႈမႂ်ႇတႆးတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇၼႃႈလုၵ်ႈၼႃႈ။ ဢေႃႈၶႃႈ ဢေႃႈၶႃႈ ၸူမ်းၼမ်ၼမ်ၶႃႈ။ ၵူႈပွၵ်ႈလုၵ်ႈ။ ဢေႃႈ ပုၵ်ႉၸေႃႇတီႈဝတ်ႉၽြႃးသိင်ၽွင်ႈ တီႈဝဵင်းၵုမ်ၵၢမ်ၽွင်ႈၼႆဢေႃႈ ယဝ်ႉတႄႉဝႃႈ တေႃႇတီႈႁဵတ်းၵၢၼ်တီႈလႂ်ၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ ပေႃးတေတႆႈတဵၼ်း ဢဝ်ၸူၵ်ႈဢဝ်လၢပ်ႈၶႃႈလုၵ်ႈ ၵေႃႈတႆႈဝၼ်းလႂ်လီၶႃႈ။ ဝၼ်းထီႉ 30 30 ၼေႃႈလုၵ်ႈၼေႃႈ။ ဢေႃႈၶႃႈ ၸူမ်းၼမ်ၼမ်ၶႃႈ ပေႃႈ ၸူမ်းၼမ်ၼမ်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢၼ်မိူဝ်ႈယၢမ်း ၶၢဝ်းၵပ်းမိူင်းတႆးထိုင်မႃး မွၵ်ႇၵွၼ်ႇၵီႈ ၸွမ်းယိမ်းႁူၺ်ႈလွႆယူႇဝႆႉ ဝၢႆးမုင်ႈတူၺ်း ၼၢႆးတူၵ်းပေႃးတၼ်းယူႇၼႆ ၵႂႃႇတီႈလႂ် ၵတ်းၵတ်းၼႂ်းၸႂ်ယူႇဝႆႉ မိူဝ်ႈလဵဝ်ၼႆႉ ႁဝ်းလႆႈၽၢတ်ႇယၢၼ်ၵႆ မိူင်းတႆး လၢႆပီယဝ်ႉ ယၢမ်းၼႆႉ ၶႂ်ႈၸႂ်ဝူၼ်ႉၶိုၼ်းမိူင်းတႆးယူႇ တင်ႈတွၼ်ႈလိူမ် တီႈၵိူတ်ႇလိၼ်ႁဝ်း ဢမ်ႇၸၢင်ႈၶိုၼ်းမိူဝ်းႁိူၼ်းယဝ်ႉ ယၢမ်းလဵဝ်ၼႆႉ ဢမ်ႇပဵၼ်မိူဝ်းယဝ်ႉ ယၢမ်းမီးမိူင်းၵႆဝႆႉ။ ဢၼ်မိူဝ်ႈယၢမ်း ၶၢဝ်းၵပ်းမိူင်းတႆးထိုင်မႃး မွၵ်ႇၵွၼ်ႇၵီႈ ၸွမ်းယိမ်းႁူၺ်ႈလွႆယူႇဝႆႉ ဝၢႆးမုင်ႈတူၺ်း ၼၢႆးတူၵ်းပေႃးတၼ်းယူႇၼႆ ၵႂႃႇတီႈလႂ် ၵတ်းၵတ်းၼႂ်းၸႂ်ယူႇဝႆႉ။ ဢမ်ႇၸၢင်ႈၶိုၼ်းမိူဝ်းႁိူၼ်းယဝ်ႉ ယၢမ်းလဵဝ်ၼႆႉ ဢမ်ႇပဵၼ်မိူဝ်းယဝ်ႉ ယၢမ်းမီးမိူင်းၵႆဝႆႉ။ ဢၼ်မိူဝ်ႈယၢမ်း ၶၢဝ်းၵပ်းမိူင်းတႆးထိုင်မႃး မွၵ်ႇၵွၼ်ႇၵီႈ ၸွမ်းယိမ်းႁူၺ်ႈလွႆယူႇဝႆႉ ဝၢႆးမုင်ႈတူၺ်း ၼၢႆးတူၵ်းပေႃးတၼ်းယူႇၼႆ ၵႂႃႇတီႈလႂ် ၵတ်းၵတ်းၼႂ်းၸႂ်ယူႇဝႆႉ မိူဝ်ႈလႂ်ၼႆႉ ႁဝ်းလႆႈၽၢတ်ႇယၢၼ်ၵႆ မိူင်းတႆး လၢႆပီယဝ်ႉ ယၢမ်းၼႆႉ ၶႂ်ႈၸႂ်ဝူၼ်ႉၶိုၼ်းမိူင်းတႆးယူႇ ဢမ်ႇတွၼ်ႈလိူမ် ဢဝ် ဢမ်ႇၸၢင်ႈၶိုၼ်းမိူဝ်းႁိူၼ်းယဝ်ႉ ယၢမ်းလဵဝ်ၼႆႉ ဢမ်ႇပဵၼ်မိူဝ်းယဝ်ႉ ယၢမ်းတီႈမိူင်းၵႆဝႆႉ ဢမ်ႇပဵၼ်မိူဝ်းယဝ်ႉ ယၢမ်းတီႈမိူင်းၵႆဝႆႉ ဢမ်ႇပဵၼ်မိူဝ်းယဝ်ႉ ယၢမ်း ဢေႃႈၶႃႈ ၵၼ်ႇတေႃႇတေႃႇ ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းၽႃတႅၵ်ႇ ပီႈၼွင်ႉလွႆဢၢင်ႇၶၢင်ၶႃႈ။ တွၼ်ႈတႃႇပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၼေႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၶႃႈ။ ယူႇတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႈရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႈၽႃႈၵၢင် တီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ဢေႃႈ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇ ဢေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵွႆႇ ၶွင်တႄႉတႄႉ တီႈလဵဝ်ၵူၺ်းၶႃႈဢေႃႈ။ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆၽဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး တီႈသီႇယႅၵ်ႈလဵၼ်ႇႁႃ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပူႇၸေႃႇတီႈၼၼ်ႈ။ ပီႈၼွင်ႉဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅၵ်ႉၶူဝ်းလဵင် ယဵပ်ႉၶူဝ်းလဵင်ၶႃႈ။ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ၶုၼ်ႇ တီႈပိူၼ်ႈၵႂႃႇလႄႇၵၼ်ၼမ်ၼမ်ၼၼ်ႉဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈပူၼ်ႉ တီႈႁဝ်းယၢမ်ႈၵႂႃႇပူႇၸေႃႇၵူႈမိူဝ်ႈၵူႈပွၵ်ႈသေလႄႈ မိူဝ်ႈပူၼ်ႉမႃးယူႇၽၢႆႇသၢႆႉမိုဝ်း မိူဝ်ႈလဵဝ်လႆႈသုတ်းၶၢႆႉၵႂႃႇယူႇၽၢႆႇၶႂႃမိုဝ်း တီႈသႅင်ႇၾၢႆႉတွင် လၢၼ်ႉတီႈပိူၼ်ႈၶၢႆၶူဝ်း လုၵ်ႈၼုင်ႈၶူဝ်းဝႆၼၼ်ႉၶႃႈၼေႃႈ။ သႅင်ႇလၢၼ်ႉၾၢႆႉတွင် ၵႂႃႇပူႇၸေႃႇတီႈၼၼ်ႈ။ ပီႈၼွင်ႉတၢင်းၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ၶုၼ်ႇၶႃႈ မႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပူႇၸေႃႇလႆႈတီႈၼၼ်ႈ။ တႃႇဝုၼ်ႇပုၼ်ႈၽွၼ်း ၵၢမ်ႇၸတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ပိူၼ်ႈလႄႇၵၼ်သိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉဢေႃႈ။ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ ၵႂႃႇႁႃၵၢၼ်ႁဵတ်းၵၢၼ် ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈ ၵၢတ်ႇလိူၼ်ၸႃႉ ၸိူဝ်းၼႆႉၶႃႈ။ ပေႃးၺႃးဝၼ်းသွၵ်ႉၵျႃႇ ဝၼ်းသုၵ်း မိူဝ်ႈၽုၵ်ႈၼႆႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီမူၼ်ႇထဝ်ႈ မူၼ်ႇၼုမ်ႇသီၵမ်ႇထဝ်ႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီၶၢဝ် သီၶွင်ႇဝႃႈ သီလႅင်ဝႃႈ သီၶမ်းဝႃႈ သွမ်ႇထဝ်ႈသွမ်ႇၼုမ်ႇဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇဝီၶူၼ်ႁူဝ် ယၵ်ႉတူၺ်းမၢၼ်ႇၸမ်ယဝ်ႉ သႂ်ႇမုၼ်သႂ်ႇၽွင် တႃမုၼ်တႃၽွင် သႂ်ႇသၼပ်ႉၶႃးယဝ်ႉ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ။ ပေႃးၺႃးဝၼ်းသွၵ်ႉၵျႃႇ ဝၼ်းသုၵ်းၶႃႈ။ မိူဝ်ႈၽုၵ်ႈတေၵႂႃႇၵျွင်းဝတ်ႉၽြႃးသိင်ဢေႃႈ။ ၵႂႃႇႁဵတ်းၵၢၼ်လီ ၵွင်းမူးၵုသူဝ်ႇၶႃႈ ဝႆႈၽြႃး ၼင်ႈၵမ်ႇမထၢၼ်း တႃႇၼ သီႇလ ၽႃႇဝၼႃႇ ႁဝ်းၶႃႈၵႂႃႇၵူႈဝၼ်းသိၼ်ဝၼ်းၽြႃး ဢၼုမေႃးတၼႃႇ သႃႇထုၶႃႈ။ ပိူၼ်ႈပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉမိူင်းတႆးဢေႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပူႇၸေႃႇတီႈဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 28 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးပဵၼ်လိူၼ်ၸဵင်မႂ်ႇၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2120 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉတၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉ ၵႆၼႃႇဢေႃႈ။ ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႆႇလႆႈ၊ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်း ၵူၺ်းၼႃႇဝႃႈ တၢင်းတီႈဢမ်ႇလီမၼ်းတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းလႄႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ် ၸိုဝ်ႈဝႃႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉတီႈယူႇတီႈၵိၼ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး ၽီၵိၼ်ၸၢင်ႉပႃး ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉလီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းၼႅၵ်ႈၶႅမ်ႉလီတွၼ်းၼႃႈ တၢင်းႁိုင် ပိူင်သႂ်ၽႃႉတီႈသႅင်ၶိတ်ႉတူၵ်းသႂ်ႇၼင်ႇပၢတ်ႈ ႁူၵ်းႁူၵ်းပၼ်ႇၶိုၼ်ႈ တေတူဝ်ႈတွၼ်းမၢၵ်ႈမီးၵႂႃႇၼႃႈ ၵွပ်ႈပိူဝ်ႈပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၵိၼ်ယႃႈ တဝ်ႈၵဝ်းမဝ်းၵႃး ႁူပ်ႉထူပ်းၺႃးၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 24 ၸိုဝ်ႈဝႃႈ တေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ပၢင်းဢဝ်လပ်းၽွႆးဝူဝ်း ၵိၼ်ၼမ်ႉၼူမ်းသိူဝ်ၼူ ၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီႇသူပ်းပႃး ၵျိူဝ်းၸႃးတေလႆႈဢွင်ႇ ပွင်ႇဝႃႈတေမီးမဵတ်ႉတႃႇယူႇလူၺ်ႈၵၼ်ဢေႃႈ။ ပေႃးလွင်ႈၽုၵ်ႇလွင်ႈသွမ်ႈ ဢဝ်လုၵ်ႈဢဝ်ႁူၺ်ႇၶႅမ်ႉၼႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း 16 လႅမ်ႈပႃး ပဵၼ်ဝၼ်းမႁႃႇသလေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီမႃး ပႂ်ႉႁိူၼ်းပႂ်ႉယေး ပိတ်ႉၸေးတေၼမ်လိူင်ႇၵိုၼ်းၵႂႃႇၼႃႈ ပဵၼ်ဝၼ်းၵုင်ႇယႂ်ႇဢႃႇၼႃႇယႂ်ႇ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ သၢႆႇၶူၼ်ႁူဝ်ၵႅတ်ႇ ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်ႇ ၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ ပဵၼ်ဝၼ်းႁူဝ်ဢွၵ်ႇ မွၵ်ႇၵၢဝ်ႇပိုတ်ႇၽုၺ်ႇ ၸိုဝ်ႈၶူဝ်းၵုၼ်ႇၶႅမ်ႉၼႃႈ သူးတွင်းတိူင်ႇတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်းၶႃႈ မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵူဝ်းၵႆႇၽႆႇၸပ်းတဵၼ်းတႆႈၵၢင်ၼႂ်လႆႈ ၵၢင်ၶမ်းလီဢေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်းၼမ်တွၼ်းၽွၼ်းလီ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တဵမ်လူၺ်ႈတၢင်းယူႇလီလႄႈ တဵမ်လူၺ်ႈတၢင်းမၢၵ်ႈမီး လႆႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ဢုတ်ႉၸႃႇပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ဢၼ်ဝႃႈၼၼ်ႉၵေႃႈ ၸဵဝ်းၵႂႃႇႁွတ်ႈၵႂႃႇၽႅဝ် ႁွတ်ႈၽႅဝ်ယဝ်ႉၼႆၵေႃႈ ႁႂ်ႈလႆႈၸႂ်ႉၸၢမ်ႁပ်ႉၶၢမ်ႇဢဝ်တၢင်းယူႇလီ တၢင်းမၢၵ်ႈမီး ယူႇလူၺ်ႈငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေး ဢၼ်ဝႃႈၼၼ်ႉၵေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ ၶိုၼ်ႈယႂ်ႇတူဝ်းတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႉသျႃးမျွၵ်ႉ ထွၵ်ႉသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ပိူၼ်ႈၼွၼ်းလပ်း ႁဝ်းၼွၼ်းၽၼ် ၶဝ်ဝႃႈၼၢင်းၼွင်ႉ မိူဝ်းတွၼ်းၽွင်ႈဢၼ် ဢၼ်တၢႆမိူဝ်ႈလဵဝ် ၵၢင်ၶိုၼ်းမိူင်းသီႇ သဵင်ၵူၼ်းၼွၼ်းၽိတ်း ဢမ်ႇယူႇသဝ်းၼႆႉ ၸႃႉတွၼ်ႈၸၢႆး